ၶၢဝ်းယၢမ်းဢၼ်လွင်ႈယႂ်ႇလိူဝ်သေပိူၼ်ႈ ၼႂ်းၸၢတ်ႈပၢၼ်ႁူၵ်းဢၼ်။ သင်ဝႃႈပဵၼ်ၵူၼ်းၵေႃႉဢၼ်ႁၵ်ႉတူဝ်ၵဝ်ႇယူႇ ပေႃးဝႃႈၼႆၸိုင် ထွမ်ႇပၼ်ဝီႇတီႇဢူဝ်ႇႁူဝ်ၼႆႉတေႃႇပေႃးသုတ်းလႄႈ။ ၼိုင်ႈ ၽွင်းယၢမ်းဢၼ်ႁဝ်းၸႂ်လမ်သႂ်ႇၵမ်ႇၼၼ်ႉ ႁဝ်းဢမ်ႇထုၵ်ႇလီလၢတ်ႈၵႂၢမ်းသင်။ သင်ဝႃႈႁဝ်းၸႂ်လမ်သႂ်ႇၵမ်ႇယူႇယဝ်ႉၸိုင် ႁဝ်းသမ်ႉၵုမ်ႇၵႂႃႇလၢတ်ႈမဵဝ်းၼိုင်ႈယဝ်ႉမဵဝ်းၼိုင်ႈ ပေႃးဝႃႈၼႆၸိုင် လိူဝ်သေမၼ်းတေႁဵတ်းႁႂ်ႈႁဝ်းၸႂ်လမ်လိူဝ်သေၵဝ်ႇယဝ်ႉ မၼ်းၸင်ႇတေႁဵတ်းႁႂ်ႈႁဝ်းၵႂႃႇႁဵတ်းမႅၼ်ႈလွင်ႈဢၼ်ဢမ်ႇထုၵ်ႇလီႁဵတ်း။ သွင် ၽွင်းယၢမ်းဢၼ်ႁဝ်းထူပ်းၺႃးလွင်ႈတၢင်းသုၵ်ႉၸႂ် လွင်ႈတၢင်းသုၵ်ႉယုင်ႈယူႇၸိူဝ်းၼၼ်ႉ ႁဝ်းဢမ်ႇထုၵ်ႇလီႁဵတ်းၵႂႃႇလူၺ်ႈတီႈဢမ်ႇဝူၼ်ႉ။ သင်ဝႃႈႁဝ်းႁဵတ်းၵႂႃႇၼႆ မၼ်းၸင်ႇတေႁဵတ်းႁႂ်ႈႁဝ်းလႆႈၼႅင်ၸႂ်လႄႈ ဢမ်ႇၼၼ်ၵေႃႈ တေၸၢင်ႈႁဵတ်းႁႂ်ႈႁဝ်းလႆႈတိူဝ်ႉၸႂ်။ သၢမ် ၽွင်းယၢမ်းဢၼ်ႁဝ်းႁဵတ်းၽိတ်းမႅၼ်ႈသေၸိူဝ်ႉသေပိူင်ၼၼ်ႉ ႁဝ်းဢမ်ႇထုၵ်ႇလီပၢႆႈတၢင်းၽိတ်း၊ ႁဝ်းထုၵ်ႇလီႁတ်းယွမ်းႁပ်ႉတၢင်းၽိတ်းသေ ၵႄႈၶႆတၢင်းၽိတ်းႁဝ်းၵႂႃႇ။ သီႇ ၽွင်းယၢမ်းဢၼ်ႁဝ်းၵူဝ်ၼၼ်ႉ ႁဝ်းဢမ်ႇထုၵ်ႇလီပၢႆႈ။ သင်ဝႃႈႁဝ်းၵုမ်ႇပၢႆႈယူႇ ပေႃးဝႃႈၼႆၸိုင် လွင်ႈတၢင်းၵူဝ်ၼၼ်ႉၵေႃႈ တေဢမ်ႇႁၢႆၵႂႃႇလႆႈၼႂ်းၸၢတ်ႈပၢၼ်ႁဝ်း။ သင်ဝႃႈႁဝ်းႁတ်းတေႃႇသူႈလွင်ႈတၢင်းၵူဝ်ၼၼ်ႉ ပေႃးဝႃႈၼႆၸိုင် သင်ဝႃႈႁဝ်းဢွင်ႇပူၼ်ႉလႆႈလွင်ႈတၢင်းၵူဝ်ၼၼ်ႉ မၼ်းတိုၼ်းတေဢမ်ႇႁဵတ်းႁၢႆႉသင်ႁဝ်းလႆႈထႅင်ႈယဝ်ႉ။ ႁႃႈ ၽွင်းယၢမ်းမီးတၢင်းသိူဝ်းသေၸိူဝ်ႉသေလွင်ႈၼၼ်ႉ ဢမ်ႇထုၵ်ႇလီၵႂႃႇပၼ်ၶေႃႈမၼ်ႈၵႅၼ်ႇၽႂ်။ သင်ဝႃႈႁဝ်းမီးတၢင်းသိူဝ်းသေ ႁဝ်းလိုမ်းတူဝ် ႁဝ်းသမ်ႉၵႂႃႇပၼ်ၶေႃႈမၼ်ႈၵႅၼ်ႇပိူၼ်ႈ ပေႃးဝႃႈၼႆၸိုင် မၼ်းတေၸၢင်ႈႁဵတ်းႁႂ်ႈႁဝ်းလႆႈၼႅင်ၸႂ်ၶိုၼ်း ဝၢႆးလိုၼ်းဝၢႆးလင်။ ႁူၵ်း ၽွင်းမိူဝ်ႈဢၼ်ႁဝ်းထူပ်းၺႃးပၼ်ႁႃသေၸိူဝ်ႉသေလွင်ႈၼၼ်ႉ ႁဝ်းယႃႇၵုမ်ႇသုၵ်ႉယုင်ႈၸွမ်းပၼ်ႁႃၼၼ်ႉယူႇ။ ႁဝ်းထုၵ်ႇလီႁႃလၢႆးၵႄႈတၢင်းဢွၵ်ႇမၼ်း ၶၼ်ၶၼ်ၽႂ်းၽႂ်း။